သိုၵ်းမၢၼ်ႈတင်းၸုမ်းဢူၺ်းလီသၢမ်ၸုမ်း ဢုပ်ႇၵၼ်တီႈမိူင်းၶႄႇ။ ၸုမ်းသိုၵ်းမၢၼ်ႈတင်းၸုမ်းသိုၵ်း MNDAA၊ AA လႄႈတင်း TNLA ႁူပ်ႉထူပ်းဢုပ်ႇဢူဝ်းၵၼ်တီႈၼႂ်းဝဵင်းၵူႇမိၼ်း ၸိုင်ႈမိူင်းၶႄႇလႄႈ ၼႂ်းၼၼ်ႉ ဢုပ်ႇလွင်ႈပၢႆးမၢၵ်ႈမီးတၢင်းၵၢၼ်သိုၵ်းၼႆယူႇ။ ဝၼ်းထီႉ 4 လိူၼ်မၢတ်ႉၶျ် ပီ 2024 လိူၼ် 3 လွင်ႈ 9 ၶမ်ႈ ပီတႆး 2118 ၼီႈ တွၵ်ႇတိူဝ်ႇ ၺူဝ်ႇထုၼ်းဢွင်ႇၵႅမ် ၽူႈပွင်ၵၢၼ်သိုၵ်း တပ်ႉသိုၵ်းရၶႅင်ႇ AA တွပ်ႇလၢတ်ႈတီႈၼႂ်းပၢင်သပ်းၸႅင်ႈၶၢဝ်ႇတၢင်းဢွၼ်ႊလၢႆႊၵႂႃႇဝႃႈ လႆႈဢုပ်ႇၵၼ်လွင်ႈတႃႇတေပိုတ်ႇၽုၺ်ႇၶိုၼ်းၵၢၼ်ၵႃႉၶၢႆၸွမ်းလႅၼ်လိၼ်ၶႄႇ ဢုပ်ႇၵုမ်ၵၼ်ပႃးလွင်ႈၶေႃႈတူၵ်းလူင်း မိူဝ်ႈလႆႈႁူပ်ႉထူပ်းၵၼ်တီႈႁႆႈၵိၼ်ၼၼ်ႉဝႃႈၼႆ။ ထႅင်ႈလွင်ႈၼိုင်ႈၵေႃႈ လႆႈဢုပ်ႇၵၼ်ပႃးလွင်ႈၵိုတ်းတိုၵ်းႁႂ်ႈပေႃးၼႅၼ်ႈၼႃလိူဝ်ၵဝ်ႇလႄႈ တေဢမ်ႇပၼ်မီးႁူင်းၵၢၼ်ၵူၼ်းႁဵတ်းၵၢၼ်လႅၼ်ငိုၼ်းတၢင်းဢွၼ်ႊလၢႆႊၸိူဝ်းၼႆႉ။ လွင်ႈလႆႈဢုပ်ႇၵၼ်ၵၢၼ်ၵိုတ်းတိုၵ်းၼၼ်ႉ ပိူင်လူင်မၼ်းပဵၼ်တွၼ်ႈတႃႇတီႈၼႂ်းၸိုင်ႈတႆးပွတ်းႁွင်ႇၵူၺ်းလႄႈ လွင်ႈၵိုတ်းတိုၵ်းၼႂ်းမိူင်းရၶႅင်ႇၼၼ်ႉတႄႉ ဢမ်ႇပႆႇဢဝ်ဢုပ်ႇဢူဝ်းၸွမ်းဝႃႈၼႆ။ ၸွမ်းၼင်ႇမီးၶၢဝ်ႇလိုဝ်းၵၼ်ဝႃႈတႄႉ ၸႄႈဝဵင်းဢၼ်ၸုမ်းဢူၺ်းလီသၢမ်ၸုမ်းယိုတ်းသိမ်းလႆႈတီႈၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ၽၢႆႇသိုၵ်းမၢၼ်ႈဢဝ်ဢၢပ်ႈပၼ်တီႈၼႂ်းမိုဝ်းၸုမ်းဢူၺ်းလီယဝ်ႉလႄႈ တႄႇႁဵတ်းသၢင်ႈၵၢၼ်ဢုပ်ႉပိူင်ႇၵႂႃႇလႆႈယဝ်ႉသေ လွင်ႈၵၢၼ်သိုၵ်းၼၼ်ႉ သိုၵ်းသွင်ၽၢႆႇႁွတ်ႈၽႅဝ်ဝႆႉတီႈလႂ်ၵေႃႈ ယႃႇပေႁႂ်ႈလႆႈမီးလွင်ႈတိူဝ်းၶွၵ်ႈၼႃႈတီႈထႅင်ႈ။ လွင်ႈၵဵပ်းၶွၼ်ႇလႄႈပၢႆးမၢၵ်ႈမီးၸွမ်းၽၵ်းတူၶၢမ်ႈမိူင်းၼၼ်ႉ တႃႇငိုၼ်းႁူဝ်ပၢၵ်ႇ 70% ၼၼ်ႉ ႁႂ်ႈလႆႈပဵၼ်ၶွင်ၸုမ်းဢူၺ်းလီ၊ တႃႇႁူဝ်ပၢၵ်ႇ 30 ႁႂ်ႈလႆႈပၼ်ၽၢႆႇသိုၵ်းမၢၼ်ႈၼႆယူႇ။ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉသေ ၽူႈသိုဝ်ႇၶၢဝ်ႇမၢၼ်ႈလၢႆလၢႆတီႈ ၶတ်းၸႂ်ၵပ်းသိုပ်ႇၽူႈမီးပုၼ်ႈၽွၼ်းတင်းသွင်ၽၢႆႇယူႇသေတႃႉ ဢမ်ႇမီးၽႂ်ႁပ်ႉတွပ်ႇပၼ်လႄႈ ၵွပ်ႈၼၼ် ဢမ်ႇပႆႇၸၢင်ႈယိုၼ်ယၼ်ပဵၼ်တၢင်းၵၢၼ်လႆႈၼႆယူႇ။ ဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ပီ 2024 ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း ပိုတ်ႇၼႃႈသိုၵ်းတေႃႇသိုၵ်းမၢၼ်ႈၼႂ်းၸိုင်ႈတႆးပွတ်းႁွင်ႇလႄႈ သွင်ၽၢႆႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေ မီးၵူၼ်းမိူင်းၼႂ်းပိုၼ်ႉတီႈလႆႈမၢတ်ႇၸဵပ်းလူႉတၢႆၸွမ်းၼႂ်းပၢင်တိုၵ်းတင်းၼမ်သေဢမ်ႇၵႃး ၶူဝ်ၶမ်းၼမ်ႉႁိူၼ်းယေးၸိူဝ်းၼႆႉၵေႃႈ လူႉၵွႆတင်းၼမ်လႄႈ ဢမ်ႇမီးၸုမ်းလႂ်ႁပ်ႉဢဝ်ပုၼ်ႈၽွၼ်းပၼ်ၵူၼ်းမိူင်းၶိုၼ်းၼႆယူႇယဝ်ႉ။ မၢၵ်ႇတႅၵ်ႇသႂ်ႇၵူၼ်းမိူင်းလႃး လူႉတၢႆၵေႃႉၼိုင်ႈ။ ၵူၼ်းႁႃပႃၵေႃႉၼိုင်ႈ တီႈဝဵင်းမိူင်းလႃး ၶိုင်ပွႆႇမၢၵ်ႇသႂ်ႇပႃသေ ထုၵ်ႇမၢၵ်ႇတႅၵ်ႇတိူဝ်ႉသႂ်ႇမၼ်းၸၢႆး လႆႈလူႉတၢႆထင်တီႈ။ ဝၼ်းထီႉ 4 လိူၼ်ထူၼ်ႈ 3 ပီ 2024 ယၢမ်းဝၢႆးဝၼ်း 2 မူင်း ၵူၼ်းႁႃပႃၵေႃႉၼိုင်ႈ ၶိုင်ပွႆႇမၢၵ်ႇသႂ်ႇပႃ တီႈမႄႈၼမ်ႉၼမ်း ၼႂ်းၼႃႈလိၼ်ၶိုၵ်ႉတွၼ်းမၢႆ 4 ဝဵင်းမိူင်းလႃး ၸိုင်ႈတႆးပွတ်းဢွၵ်ႇၶူင်းသေ ထုၵ်ႇမၢၵ်ႇတႅၵ်ႇတိူဝ်ႉသႂ်ႇမၼ်းၸၢႆးၼႆယူႇ။ ၵူၼ်းပိုၼ်ႉတီႈဝဵင်းမိူင်းလႃး လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈယဝ်ႉၶႃႈ မၼ်းၸၢႆးထုၵ်ႇမၢၵ်ႇပွႆႇပႃတႅၵ်ႇတိူဝ်ႉသႂ်ႇသေ လႆႈလူႉတၢႆထင်တီႈဢေႃႈ။ ႁဝ်းၶႃႈထၢင်ႇတႄႉ မၼ်းၸၢႆးတေဢဝ်မၢၵ်ႇၼၼ်ႉပွႆႇသႂ်ႇၼႂ်းမႄႈၼမ်ႉၼမ်း ဢၼ်တၼ်းၶိုတ်းလႄႈ ထုၵ်ႇမၢၵ်ႇၼၼ်ႉတႅၵ်ႇတိူဝ်ႉသႂ်ႇမၼ်းၸၢႆးၸိူင်ႉၼၼ်ၵူၺ်းဝႃႈၼႆ။ ၵူၼ်းမိူင်းလႃးဢၼ်လႆႈလူႉတၢႆၵႂႃႇၼၼ်ႉ ပဵၼ်ၽူႈၸၢႆးယဝ်ႉၵေႃႈ ပဵၼ်ၵူၼ်းပႂ်ႉသူၼ်ယၢင် ပေႃႈထဝ်ႈတိပ်ႉ ၵူၼ်းပိုၼ်ႉတီႈမိူင်းလႃးလၢတ်ႈၼင်ႇၼႆ။ ၸႄႈဝဵင်းမိူင်းလႃးၼႆႉ ယူႇႁၢင်ႇၵႆၸႄႈဝဵင်းၵဵင်းတုင် မွၵ်ႈ 65 လၵ်း မီးၸဵင်ႇႁွင်ႇဝၼ်းဢွၵ်ႇဝဵင်းၵဵင်းတုင်။ သဵၼ်ႈတၢင်းမိူင်းလႃးၵဵင်းတုင်ၼႆႉ ပဵၼ်သဵၼ်ႈတၢင်းၵႃႉၶၢႆသဵၼ်ႈၼိုင်ႈ။ ၸႄႈဝဵင်းမိူင်းလႃးၼႆႉ ပဵၼ်ဝဵင်းတိတ်းၸပ်းလႅၼ်လိၼ်ၶႄႇဝဵင်းၼိုင်ႈၼႆယူႇယဝ်ႉ။ ၸွမ်ၽွင်းလူင်ၸိုင်ႈထႆး ၸွႆႈၵူၼ်းလွၵ်ႇလႅၼ်ၵိၼ်တၢင်းဢွၼ်ႊလၢႆႊ သူင်ႇပၼ်ၶိုၼ်းမိူင်းၶႄႇ။ ဝၼ်းထီႉ 3 လိူၼ်မၢတ်ႉၶျ် ပီ 2024 ၸွမ်ၽွင်းလူင်ၸိုင်ႈထႆး လၢတ်ႈပဵၼ်တၢင်းၵၢၼ်ဝႃႈ လႆႈႁူမ်ႈမိုဝ်းၵၼ်တင်းလူင်ပွင်ၸိုင်ႈမၢၼ်ႈသေ ၸွႆႈဢဝ်ၵူၼ်းမိူင်းၶႄႇ 900 ၵေႃႉ ဢၼ်ၶမ်ဝႆႉတီႈလႅၼ်လိၼ်ထႆးမၢၼ်ႈၼၼ်ႉ သူင်ႇပၼ်ၶိုၼ်းမိူင်းၶႄႇယဝ်ႉဝႃႈၼႆ။ ၵူၼ်းၸိူဝ်းၼၼ်ႉ ပဵၼ်ၵူၼ်းႁဵတ်းၵၢၼ်လွၵ်ႇလႅၼ်ၵိၼ်တၢင်းဢွၼ်ႊလၢႆႊသေ ၶမ်ဝႆႉတီႈလႅၼ်လိၼ် ဢမ်ႇၸၢင်ႈပွၵ်ႈၶိုၼ်းႁိူၼ်း။ ၽၢႆႇထႆးၸင်ႇၸွႆႈတႃႇဢဝ်သူင်ႇၶိုၼ်းမိူင်း လႆႈဢဝ်ၶၢဝ်းယၢမ်းပဵၼ်ဝူင်ႈ။ မိူဝ်ႈဝၼ်းသဝ်ၼၼ်ႉ လႆႈဢဝ်ၸိူဝ်းၶဝ်လုၵ်ႉမျႃႉဝတီႇ ၶဝ်ႈမိူင်းမႄႈသွတ်ႇသေ တၢင်ႇၶိူင်ႈမိၼ်ၶႄႇ တီႈမိူင်းမႄႈသွတ်ႇ သူင်ႇတၢင်ႇပွၵ်ႈၶိုၼ်းမိူင်းယဝ်ႉဝႃႈၼႆ။ ၸွမ်ၽွင်းလူင်ထႆးလၢတ်ႈဝႃႈ ပဵၼ်ၵၢၼ်ဢၼ်လူင်ပွင်ၸိုင်ႈၶႄႇမၢၼ်ႈထႆး ႁူမ်ႈၵၼ်ၸွႆႈထႅမ်ၸိူဝ်းၶဝ် ဢမ်ႇလႆႈတိုၵ်းယၢၼ်ဝၢင်းၶပ်းၸိူဝ်းၶဝ်တႃႇပွၵ်ႈၶိုၼ်း ႁဵတ်းၵႂႃႇလူၺ်ႈမီးၼမ်ႉၸႂ်ဢီးလူၸွႆႈထႅမ်ၵူၼ်းဝႃႈၼႆ။ ၵူၼ်း 900 ၵေႃႉၼႆႉ လႆႈတေႃႉသူင်ႇမိူင်းၶႄႇတင်းၶိူင်ႈမိၼ် 15 ၵမ်း VOA ပိုၼ်ၽၢဝ်ႇဝႆႉၼင်ႇၼႆ။ ၼႂ်းၶၢဝ်းပီသွင်ပီမႃးၼႆႉ ၸုမ်းၵူၼ်းမိူင်းၶႄႇ ဢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊလႄႈ ၽႄႈလမ်းၸွတ်ႇတူဝ်ႈမိူင်း ၸိူဝ်းပႆႇမီးလွင်ႈၶိုၼ်ႈယႂ်ႇ ဢမ်ႇပႆႇမီးမၢႆမီႈသုမ်ႇငမ်းပၼ်ၼၼ်ႉၼမ်။ ၵူၼ်းမိူင်းၸဝ်ႈၶွင်ပိုၼ်ႉတီႈလႄႈ ၵူၼ်းႁိမ်းႁွမ်းၸိူဝ်းႁႃၵၢၼ်ယၢပ်ႇ သမ်ႉတူၵ်းပဵၼ်ယိူဝ်ႇ ႁွင်ႉၸႂ်ႉသေ တဵၵ်းတဵင်ၵုမ်းၶင်ဝႆႉပႃးထႅင်ႈ။ တႄႇဢဝ်ၵၢင်ပီ 2023 မႃး မိူင်းၶႄႇၸင်ႇသႂ်ႇၸႂ်လွင်ႈၼႆႉသေ တႄႇၵၢၼ်ၽဵဝ်ႈမူၺ်ႉၸုမ်းလႅၼ်ၵိၼ်ငိုၼ်း။ တႄႇဢဝ်ၼၼ်ႉမႃး ၼႂ်းမိူင်းတႆးပွတ်းႁွင်ႇၵေႃႈ ယဵၼ်ပဵၼ်ၽဝ်ႇ ယွၼ်ႉပၢင်တိုၵ်းသိုၵ်းသိူဝ်ဝႃႈၼႆယူႇယဝ်ႉ။